မႂ်ႇသုင်ၶႃႈ။ ႁႅင်းထၢတ်ႈတူဝ်ၼပ်ႉ 87824၊ ႁႅင်းထၢတ်ႈတူဝ်ၼပ်ႉ 87824 ၵေႃႈပဵၼ်တူဝ်ၼပ်ႉ ဢၼ်လႆႈငိုၼ်းၼမ် မီးငိုၼ်းၼမ်။ ၼႂ်းၸုမ်းဢၼ်တူဝ်ၼပ်ႉလီလီ ဢၼ်ၵႃႈၶၼ်ယႂ်ႇ 789၊ 289၊ 168၊ 782။ ပေႃးမႃးဢဝ်ၶပ်ႉၵၼ်ၵေႃႈ တေလႆႈႁၼ်ပႃး ဢၼ်ၼႆႉတူဝ်ၼိုင်ႈ။ ဢၼ်ၼႆႉၵေႃႈ ပဵၼ်တူဝ်ၼပ်ႉဢၼ်ပၼ်ၽွၼ်းလီ မီးငိုၼ်းၼမ် လႆႈငိုၼ်းၼမ်မိူၼ်ၵၼ်ၶႃႈ။ ပေႃႈမႄႈပီႈၼွင်ႉၶဝ် ယူႇတီႈလႂ် ယူႇမိူင်းလႂ် ႁႃသိုဝ်ႉဝႆႉၸႂ်ႉၼႂ်းမၢႆၽူင်းၶႃႈ။ ပေႃးဝႃႈ 87824 ယူႇဝႆႉၼႂ်းမၢႆၽူင်းႁဝ်းၵေႃႈ ပွင်ႇဝႃႈ ႁဝ်းတေပဵၼ်ၵူၼ်းမီးငိုၼ်းၼမ် ပဵၼ်ၵူၼ်းႁတ်းႁၢၼ် ပဵၼ်ၵူၼ်းလႅတ်းသႅဝ်း ပဵၼ်ၵူၼ်းမေႃႁႃငိုၼ်း ဢၼ်လႆႈငိုၼ်းၼမ်ၶႃႈ။ ပေႃႈမႄႈပီႈၼွင်ႉၶဝ် တူဝ် 8 ပွင်ႇဝႃႈ သထေး၊ တူဝ် 8 ပၼ်ဢၵျူဝ်း ပၼ်ၽွၼ်းလီ၊ တူဝ် 8 ၼႆႉ ႁတ်းႁၢၼ် လႅတ်းသႅဝ်း ၵႆႉၶႃႈ။ ႁတ်းႁၢၼ်လႅတ်းသႅဝ်းၵႆႉ မီးဢမ်းၼၢတ်ႈ မီးဢမ်းၼၢတ်ႈ မီးပႃႇရမီႇမိူၼ်ၵၼ်ၶႃႈ။ ၵမ်းၼႆႉ တူဝ် 7 ၼႃႇ၊ တူဝ် 7 ၼႆႉ ပွင်ႇဝႃႈ ၵႆႉ၊ လွင်ႈၵႆႉၵူႈမဵဝ်းမဵဝ်း လွင်ႈဝူၼ်ႉၼမ် ၸဵၼ်းၸႃးၼမ် လွင်ႈၶဝ်ႈၸႂ် လွင်ႈၵၢၼ်သင်ၵေႃႈယဝ်ႉ ပေႃးႁဝ်းဝူၼ်ႉဝႆႉ ႁဝ်းတေလႆႈႁဵတ်းႁႂ်ႈမၼ်းၶႅမ်ႉလႅပ်ႈ။ ၵၢၼ်သင်ၵေႃႈယဝ်ႉ ပေႃးႁဝ်းဝူၼ်ႉဢွၼ်တၢင်း ၸင်ႇၵွႆႈႁဵတ်း မၼ်းတေမီးၶွပ်ႇ မီးပၵ်းမီးပိူင်မၼ်း ၵွပ်ႈပိူဝ်ႈႁဝ်းၶႃႈလႆႈႁၢင်ႈႁႅၼ်းဝႆႉ။ ၵၢၼ်သင်ၵေႃႈ ပေႃးႁဝ်းဢမ်ႇဝူၼ်ႉ မၼ်းၵေႃႈဢမ်ႇၶႅမ်ႉ၊ ၵွပ်ႈပိူဝ်ႈလူဝ်ႇဝူၼ်ႉႁႄ ၸင်ႇၵွႆႈႁဵတ်း။ ၵွပ်ႈပိူဝ်ႈၸိူင်ႉၼၼ် 7887 ၼႆႉ မၼ်းယူႇၸွမ်းၵၼ်ၶႃႈ၊ ၶဝ်ပဵၼ်တႆးၵေႃႉၵၼ်။ 7 ၼႆႉၵေႃႈ ပွင်ႇဝႃႈ လွင်ႈၵႆႉ၊ 8 ၼႆႉ ပွင်ႇဝႃႈ လွင်ႈႁတ်းႁၢၼ်လႅတ်းသႅဝ်း။ တင်းၵႆႉႁေ တင်းႁတ်းႁၢၼ်လႅတ်းသႅဝ်းႁေ ၶဝ်ယူႇၸွမ်းၵၼ်ၶႃႈ။ ၵမ်းၼႆႉ 7887 ၼႆႉ ၽႂ်ၸႂ်ႉၵေႃႈ ပဵၼ်ၵူၼ်း ပဵၼ်ႁူဝ်ၼႃႈပိူၼ်ႈ ပဵၼ်ပေႃႈလဵင်ႉပိူၼ်ႈ ပဵၼ်ၽူႈၼမ်းပိူၼ်ႈ ပဵၼ်ၽူႈဢွၼ်ႁူဝ်ပိူၼ်ႈ ၼမ်ႉၸႂ်ၵႂၢင်ႈ ၼႃႇ ၸႂ်ၵႂၢင်ႈမိူၼ်ႁိုဝ်ၼႆ ၸႂ်ၵႂၢင်ႈမိူၼ်ၼမ်ႉသမုတ်ႉတရႃႇ ၸႂ်ၵႂၢင်ႈမိူၼ်ၼမ်ႉပၢင်ႇလၢႆႇၶႃႈ ၼႃႇ။ 7887 ပဵၼ်ၵူၼ်းမီးငိုၼ်းၼမ် ပဵၼ်ၵူၼ်းလႆႈငိုၼ်းၼမ် ပဵၼ်ၵူၼ်းမေႃႁဵတ်းမေႃႁႃ ဢၼ်တႃႇတေလႆႈငိုၼ်းၼမ် ပဵၼ်ၵူၼ်းဢၵျၢမ်ႇယႂ်ႇ ပဵၼ်ၵူၼ်းၶတ်းၸႂ်တႃႇတေမီးငိုၼ်းၼမ်ၼၼ်ႉၶႃႈဢေႃႈ။ ပေႃးဝႃႈႁဵတ်းၵေႃႈလႆႈငိုၼ်းၼမ်တႄႉ။ ယဝ်ႉၵေႃႈ 782 ၵမ်းၼႆႉ ပေႃးမႃးတူၺ်း 782 ၼႆႉၵေႃႈ ၼႂ်းၵူၼ်းဢၼ်လူင်းဢလၢင်းၼမ်ၼမ်ၶဝ် ၵႃႉၶၢႆ မီးငိုၼ်းၼမ် ၵႃႉၶၢႆ မုၼ်ငိုၼ်းၵမ်းၼမ် မုၼ်ငိုၼ်းၵွၼ်ႈယႂ်ႇ ၸိူဝ်းၼၼ်ႉပႃး ၼႂ်း 782။ ၵမ်းၼႆႉမႃးတူၺ်း 7887 ပွင်ႇဝႃႈမီးဢမ်းၼၢတ်ႈ ပဵၼ်လွင်ႈၵႆႉ ပဵၼ်လွင်ႈလၵ်းလႅမ် ပဵၼ်လွင်ႈလႅတ်းသႅဝ်း။ ပေႃးမႃးတူၺ်း 82 သမ်ႉ 82 ၼႆႉ ပဵၼ်ၵူၼ်းၸႂ်ထိုင်ၶႃႈ ပဵၼ်ၵူၼ်းၸႂ်ထိုင် 82 ၼႆႉ ၸႂ်ထိုင် ၵႂၢမ်းတႆးႁဝ်းဝႃႈ လမ်ၼမ်ႉၵေႃႈတိုၵ်းသၢႆး တူၵ်းငရၢႆးၵေႃႈထိုင်ၵူၼ်ႈမေႃႈ ႁဵတ်းသင်ၵေႃႈႁဵတ်းတႄႉတႄႉ ၼႃႇ ႁဵတ်းသင်ၵေႃႈႁဵတ်းတႄႉတႄႉ ႁဵတ်းတႄႉတႄႉ ၵိၼ်ဢမ်ႇသဵင်ႈပေႃးၶၢႆ ၼႆဝႃႈ။ ႁဵတ်းသင်ႁဵတ်းတႄႉတႄႉ ၵိၼ်ဢမ်ႇသဵင်ႈ သမ်ႉပေႃးလႆႈၶၢႆ။ ႁဵတ်းသင်ႁဵတ်းၸေႃႉၸႄႉ ဢမ်ႇပေႃးၵိၼ် ဢမ်ႇပေႃးယမ်ႉ ၼႆဝႃႈၼေႃႈ။ ပေႃးဝႃႈ 82 ၼႆႉ ပဵၼ်ၵူၼ်းႁဵတ်းသင်ၵေႃႈႁဵတ်းတႄႉတႄႉ ႁဵတ်းတႄႉႁဵတ်းဝႃႈ လၢတ်ႈတႄႉႁဵတ်းတႄႉ ၼႃႇ။ 82 ၼႆႉ ပဵၼ်ၵူၼ်းၸႂ်ၵႂၢင်ႈ ၸႂ်ယဵၼ် ၸႂ်ယၢဝ်း ၸႂ်လီ ပဵၼ်ၵူၼ်းတၢင်းဝူၼ်ႉၵႂၢင်ႈ တၢင်းၸဵၼ်းၸႃးၵႂၢင်ႈ တၢင်းၶဝ်ႈၸႂ်ၵႂၢင်ႈ ဝူၼ်ႉယၢဝ်း ၸဵၼ်းၸႃးယၢဝ်း ၶဝ်ႈၸႂ်ယၢဝ်းယၢဝ်း ပဵၼ်ၵူၼ်းၸႂ်ယဵၼ် ၸႂ်ယၢဝ်း ၸႂ်ၵႂၢင်ႈ ၸႂ်ယႂ်ႇ ၸႂ်ၶႅင် ၸႂ်ပဵၼ်ၽူႈၼမ်း ၸႂ်ပဵၼ်ပေႃႈလဵင်ႉပိူၼ်ႈ ၸႂ်ပဵၼ်ပေႃႈလဵင်ႉပိူၼ်ႈ ၸႂ်ပဵၼ်မႄႈလဵင်ႉပိူၼ်ႈ ၼႆၶႃႈၼေႃႈ။ ၵမ်းမႃးတူၺ်း 82 ၼႆႉၵေႃႈ ၶႅမ်ႉၼႃႇ လွင်ႈၽႂ်မီးငိုၼ်းၼႆႉ မီးငိုၼ်းၼမ်ၶႃႈ 82 ၼႆႉ။ မႃးတူၺ်းထႅင်ႈၵူႈသမ်ႉ 824၊ 824 ၼႆႉ ပဵၼ်တူဝ်ၼပ်ႉ ၽၢႆႇဢၼ်လီႁၵ်ႉ။ 24 ၼႆႉ ပဵၼ်လွင်ႈမဵတ်ႉတႃႇလီ တၢင်းႁၵ်ႉလီ ၽႂ်ႁၼ်ၵေႃႈလီႁၵ်ႉ မေႃဢုပ်ႇ မေႃလၢတ်ႈ မေႃၵပ်းသိုပ်ႇပိူၼ်ႈ မေႃလၢတ်ႈတေႃႇပိူၼ်ႈ မေႃႁဵတ်းၵေႃႉပိူၼ်ႈ မေႃၶဝ်ႈႁႃပိူၼ်ႈ ႁူႉတီႈသုင်တီႈတႅမ်ႇ ႁူႉၵႃႇလတေႇသ ႁူႉဝႃႈ ၶၢဝ်းယၢမ်းလႂ်လူဝ်ႇႁဵတ်းသင် ၶၢဝ်းယၢမ်းလႂ်လူဝ်ႇလၢတ်ႈသင် ၶၢဝ်းယၢမ်းလႂ်လူဝ်ႇႁဵတ်းၸိူင်ႉႁိုဝ်ၼႆ မၼ်းႁူႉၼႃႇၶႃႈ။ သွင်သီႇၼႆႉ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းလီႁၵ်ႉ ပဵၼ်ၵူၼ်းမီးလွင်ႈယဵၼ်ႇငႄႈၼႃႇ မေႃဢုပ်ႇမေႃလၢတ်ႈ မေႃၵပ်းသိုပ်ႇပိူၼ်ႈ တူဝ်ၵေႃႈယဵၼ်ႇငႄႈ တူၺ်းႁၢင်ႈၽၢင်ၵေႃႈလီႁၵ်ႉ ၸႂ်ၵေႃႈယဵၼ်ႇငႄႈ မီးတၢင်းဢၢၼ်းၼႃႇပိူၼ်ႈ ႁူႉလွင်ႈပိူၼ်ႈလွင်ႈႁဝ်းၼႃႇ။ 2442 ၼႆႉၼႃႇ လႆႈဝႃႈပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းလီႁၵ်ႉ ပဵၼ်ၵူၼ်းဢၼ်မေႃဢုပ်ႇမေႃလၢတ်ႈ မေႃၵပ်းသိုပ်ႇပိူၼ်ႈ ႁၢင်ႈၽၢင် တူဝ်ၶိင်း လွင်ႈမႃႇၼၼႆႉၵေႃႈဢမ်ႇမီး မၼ်းမေႃဝႆႉတူဝ်မၼ်း ၼႂ်းဝူင်ႈၵၢင်ၵူၼ်းတင်းၼမ် ၼႂ်းၵႄႈၵၢင်ၵူၼ်းတင်းၼမ်ၵေႃႈ ၶဝ်ႈဢွၵ်ႇပိူၼ်ႈလႆႈလီၼႃႇ။ ၵွပ်ႈပိူဝ်ႈဝႃႈ 24 ၼႆႉ ပဵၼ်တူဝ်ဢၼ်လီႁၵ်ႉ ပဵၼ်တူဝ်မီးမဵတ်ႉတႃႇ ပဵၼ်တူဝ်မီးငိုၼ်း မေႃႁႃငိုၼ်း။ ၼႆႉပဵၼ်တူဝ်ၼပ်ႉဢၼ်ၸုမ်းဢၼ်ၶႅမ်ႉတႄႉတႄႉ တီႈသြႃႇမိူင်းလီ ဢဝ်မႃးပၼ်ပေႃႈမႄႈပီႈၼွင်ႉၶဝ် ဢဝ်ၵႂႃႇၸႂ်ႉတိုဝ်းပဵၼ်မၢႆၽူင်းၶႃႈ မၢႆၸၢၵ်ႈလၢတ်ႈ ၼမ်ႇပၢတ်ႈၽူင်းၶႃႈၼေႃႈ ၼမ်ႇပၢတ်ႈၽူင်း ဢဝ်ၵႂႃႇၸႂ်ႉတိုဝ်း တီႈလႂ်ၵေႃႈလႆႈ ပေႃးဝႃႈတီႈပွင်ႇမၼ်းၶႅမ်ႉၶႃႈ။ 87824 ႁႂ်ႈမၼ်းတၢမ်းၵၼ်ၸိူင်ႉၼႆၶႃႈၼႃႇ ႁႂ်ႈမၼ်းတၢမ်းၵၼ်လီလီမိူၼ်ၼႆၶႃႈၼႃႇ။ ဢၼ်တီႈသြႃႇမိူင်းလီၼႄမႃးၼႆႉ ႁႂ်ႈတၢမ်းၵၼ်မိူၼ်ၼင်ႇလၢတ်ႈၶႃႈၼႃႇ။ 789 ၼႆၵေႃႈ ႁႂ်ႈတၢမ်းၵၼ်၊ 289 ၼႆၵေႃႈ ႁႂ်ႈတၢမ်းၵၼ်၊ 168 ၼႆၵေႃႈ ႁႂ်ႈတၢမ်းၵၼ်၊ 782 ၼႆၵေႃႈ ႁႂ်ႈတၢမ်းၵၼ်။ ဢၼ်ၶဝ်လၢတ်ႈသၢမ်တူဝ် သၢမ်တူဝ်ၼႆႉ ပဵၼ်လွၼ်ႉၵႅၼ်ႇမၼ်းၶႃႈ။ ၵူၺ်းၵႃႈ တႆးၵေႃႉမၼ်း ဢၼ်ၸပ်းသႂ်ႇၼၼ်ႉ သမ်ႉပဵၼ်တူဝ်ႁၢင်ၼႆ မိူၼ်ၼင်ႇၶႃႈႁဵတ်းၼႄၼႆႉ တႆးၵေႃႉၸဵတ်းၵေႃႈ ပဵၼ်ပႅတ်ႇၶႃႈ။ ဢေႃႈ တႆးၵေႃႉၸဵတ်း ၶဝ်ပဵၼ်တႆးၵေႃႉလီၵၼ်ၶႃႈ။ တႆးၵေႃႉၸဵတ်း ပေႃးဝႃႈပဵၼ်တူဝ်မီးၸႂ်ၼႆၼႆႉ ၸဵတ်းၼႆႉ ပွင်ႇဝႃႈၼၵႃးၶႃႈ၊ ပႅတ်ႇၼႆႉ ပွင်ႇဝႃႈၽီလူးၼႃႇ၊ ၶဝ်ပဵၼ်တႆးၵေႃႉလီၵၼ်ၼႃႇ။ ပႅတ်ႇၼႆႉ ပွင်ႇဝႃႈၽီလူး၊ ၵမ်းၼႆႉ သွင်ၼႆႉသမ်ႉ ပွင်ႇဝႃႈလိူၼ်ၶႃႈ၊ သွင်ၼႆႉ ပွင်ႇဝႃႈလိူၼ်၊ လိူၼ်ဢၼ်ယူႇၼိူဝ်တွင်ႉၾႃႉၼၼ်ႉၶႃႈ သွင်။ သွင်ၼႆႉ ပဵၼ်ဢၼ်လီႁၵ်ႉၼႃႇ၊ ယဝ်ႉၵေႃႈ တွင်းၸႃး တွင်းၵိုမ်း ၺၢၼ်ႇလီ၊ သွင်ပဵၼ်လိူၼ်ၶႃႈ။ ယဝ်ႉၵေႃႈ ပေႃးမႃးတူၺ်းတူဝ်သတ်းဢၼ်ယူႇတီႈလိၼ်ၼႆၵေႃႈ သွင်ၼႆႉပဵၼ်သိူဝ်ၼႃႇ၊ ပႅတ်ႇၼႆႉပဵၼ်ၽီလူး။ ၵမ်းၼႆႉ သီႇၼႆႉသမ်ႉ ပဵၼ်ၸၢင်ႉၼႃႇၶႃႈ၊ သီႇၼႆႉပဵၼ်ၸၢင်ႉ။ ၸၢင်ႉၼႆႉၵေႃႈ ဝႂ်ႁူယႂ်ႇၶႃႈၼေႃႈ၊ ၸၢင်ႉၼႆႉ ဝႂ်ႁူယႂ်ႇ၊ ဝႂ်ႁူၶဝ်ယႂ်ႇၼႃႇ ၸၢင်ႉၼႆႉ။ ၵွပ်ႈပိူဝ်ႈၶဝ်မီးၺၢၼ်ႇပိင်ႇၺႃႇၶႃႈ ၸၢင်ႉၼႆႉ။ ပေႃးဝႃႈၵူၼ်းသွၼ်ၶဝ်ၼႆႉ ၶဝ်တွင်းဝႆႉၼႃႇ၊ လူဝ်ႇလႆႈႁဵတ်းၸိူင်ႉႁိုဝ် လူဝ်ႇလႆႈႁဵတ်းၸိူင်ႉႁိုဝ်ၼႆ ၶဝ်တွင်းလႆႈ။ ၵွပ်ႈပိူဝ်ႈဝႃႈ ၶဝ်ၵေႃႈမီးၺၢၼ်ႇပိင်ႇၺႃႇမိူၼ်ၵၼ် ၸၢင်ႉၼႆႉၼႃႇ။ ၵူၺ်းၵႃႈ ၵူၼ်းႁဝ်းလူဝ်ႇမေႃသွၼ်ၶဝ်ၵူၺ်း ၼၼ်ႉၼႃႇ။ ပေႃးဝႃႈမႃးတူၺ်းတူဝ်ဢၼ် တူဝ်တႅၼ်းမၼ်းၼႆၵေႃႈ တူဝ်ပႅတ်ႇ ပဵၼ်ၽီလူး၊ တူဝ်ၸဵတ်းပဵၼ်ၼၵႃး၊ တူဝ်သွင်ပဵၼ်သိူဝ်၊ တူဝ်သီႇပဵၼ်ၸၢင်ႉ။ ၼႆႉပဵၼ်တူဝ်မၼ်း။ ၵေႃႈ ပေႃးဢဝ်ထၢတ်ႈမၼ်းဝႃႈတႄႉ တူဝ်ပႅတ်ႇၼႆႉ ပၼ်ဢၵျူဝ်း လႅတ်းသႅဝ်း လၵ်းလႅမ် ႁတ်းႁၢၼ် ပဵၼ်သထေး။ တူဝ်ၸဵတ်း ပွင်ႇဝႃႈ ၵႆႉၼႃႇ၊ လွင်ႈၵႆႉႁဵတ်းၵႆႉသၢင်ႈ ၵၢၼ်ငၢၼ်းၵူႈမဵဝ်း ၼၵ်းၵေႃႈဢဝ် မဝ်ၵေႃႈဢဝ် ဢမ်ႇဝႄႈၵၢၼ်ၼႃႇ၊ လႅတ်ႇမႆႈၽူၼ်မႃး ႁဵတ်းလႆႈတႃႇသေႇ။ တူဝ်ၸဵတ်းၼႆႉၶႃႈၼႃႇ ပဵၼ်ၵူၼ်းႁဵတ်းၵၢၼ်ၵႆႉ ႁဵတ်းၵၢၼ်ၵႄႈ။ တူဝ်သွင်သမ်ႉ လွင်ႈၸႂ်လီ ၸႂ်ယဵၼ် ၸႂ်ယၢဝ်း ၸႂ်ၵႂၢင်ႈ တွင်းၸႃး တွင်းၵိုမ်း လွင်ႈလီႁၵ်ႉ တူဝ်သွင်။ တူဝ်သီႇ လွင်ႈမေႃၵပ်းသိုပ်ႇ လွင်ႈမေႃဢုပ်ႇမေႃလၢတ်ႈ မေႃၶဝ်ႈႁႃပိူၼ်ႈ မေႃယူႇၸွမ်းပိူၼ်ႈ ၼႆႉၵေႃႈ ပွင်ႇဝႃႈ ပဵၼ်လွင်ႈလီၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ၼပ်ႉဢၼ်တီႈလုင်းသြႃႇဢဝ်မႃးလၢတ်ႈၼႄ ပေႃႈမႄႈပီႈၼွင်ႉၶဝ်ၼႆႉ ပဵၼ်တူဝ်ၼပ်ႉလီ တွၼ်ႈတႃႇၸႂ်ႉၼႂ်း မၢႆၸၢၵ်ႈလၢတ်ႈ မၢႆၽူင်း ၼမ်ႇပၢတ်ႈၽူင်း။ ပေႃးၵႂၢမ်းမိူင်းၼႆႉ ၶဝ်ႁွင်ႉ ၸႂ်ႉပဵၼ်ပိူဝ်းထူဝ်းရသပ်း လႆႈငိုၼ်းၼမ် မီးငိုၼ်းၼမ် လႆႈငိုၼ်းလီ မီးငိုၼ်းငၢႆႈ။ တူဝ်ၼပ်ႉၸိူဝ်းဢၼ်လင်လင်ၵေႃႈမီးယူႇ ၸိူဝ်းဢၼ်လၢတ်ႈမႃးၼႆႉၶႃႈၼေႃႈ။ လႆႈဝႃႈ 789 289 168 782 ၼႆႉပဵၼ်တူဝ်ၼပ်ႉဢၼ်လင် ယဝ်ႉၵေႃႈ မီးၵူၼ်းၸိူၵ်ႈၼမ် မီးၵူၼ်းႁႃၼမ် မီးၵူၼ်းၶႂ်ႈလႆႈၼမ် ၽႂ်ၵေႃႈၶႂ်ႈလႆႈၵူႈၵေႃႉၶႃႈၼေႃႈ။ ပဵၼ်ၶွင်လီ ပဵၼ်မဵဝ်းလီ ပဵၼ်မဵဝ်းပၼ်ၽွၼ်းလီၵူၼ်းႁဝ်းလႄႈ ၽႂ်ၵေႃႈၶႂ်ႈလႆႈၼႃႇ ၽႂ်ၵေႃႈၶႂ်ႈပဵၼ်ၸဝ်ႈၶွင်မၼ်းၶႃႈၼေႃႈ။ ပေႃးဝႃႈၽႂ်လႆႈပဵၼ်ၸဝ်ႈၶွင်မၼ်းၼႆၵေႃႈ ပဵၼ်ၵူၼ်းၵၢမ်ႇလီ ပဵၼ်ၵူၼ်းၵုသူဝ်ႇလီ ပဵၼ်ၵူၼ်းလၢပ်ႈလီ ပဵၼ်ၵူၼ်းၵျူဝ်းလီ။ ပေႃးမီးၶွင်လီယူႇဝႆႉၸပ်းတူဝ် ႁဵတ်းသင်ၵေႃႈ ၵွပ်ႈပိူဝ်ႈဝႃႈ ႁဝ်းမီးႁႅင်းၸႂ်ၼႃႇ ႁဝ်းမီးႁႅင်းၸႂ် မၼ်းမီးဢၼ်ၸွႆႈၶႃႈၼေႃႈ။ မီးဢၼ်ၸွႆႈ။ ပေႃးႁဝ်းမီးၵႃးလီလီ ၵႂႃႇတၢင်းလႂ်ၵေႃႈ ၸႂ်ဢုၼ်ႇဝႆႉ ဢမ်ႇၸႂ်ႈၶႃႈ။ မီးၵႃးၶႅမ်ႉၶႅမ်ႉ မီးၵႃးလီလီ ႁေႃႈၵႂႃႇတၢင်းလႂ်ၵေႃႈငၢႆႈ။ မီးမၢႆၽူင်းလီလီ လၢတ်ႈတေႃႇၽႂ်ၵေႃႈ ၼႃႈၵၢၼ်ၵေႃႈဢွင်ႇၵူႈမဵဝ်း မိူၼ်ဢူၵ်းမိူၼ်ၸႂ်ၵူႈမဵဝ်း လႆႈၼင်ႇဢူၵ်းၼင်ႇၸႂ်ၵူႈမဵဝ်း။ ပေႃးဝႃႈဢမဵဝ်းလီၼႆႉ မီးသင်ၵေႃႈယဝ်ႉ ပေႃးပဵၼ်လွင်ႈလီၼႆႉ ပေႃးမီးယဝ်ႉ လီယဝ်ႉလီထႅင်ႈ လၵ်းယဝ်ႉလၵ်းထႅင်ႈ လူၺ်ႈ မၢၵ်ႈမီးယဝ်ႉမၢၵ်ႈမီးထႅင်ႈၶႃႈၼေႃႈ။ လီယဝ်ႉလီထႅင်ႈ လၵ်းယဝ်ႉလၵ်းထႅင်ႈ လီယဝ်ႉလီထႅင်ႈ လူၺ်းယဝ်ႉလူၺ်းထႅင်ႈ မၢၵ်ႈမီးယဝ်ႉမၢၵ်ႈမီးထႅင်ႈ လီသေဢွၼ်တွၼ်းသေၵဝ်ႇၼႃႇ။ ပေႃးဝႃႈလီယဝ်ႉလီထႅင်ႈ မၼ်းလီထႅင်ႈၵူႈမဵဝ်းမဵဝ်း လီထႅင်ႈၵူႈလွင်ႈလွင်ႈၶႃႈ။ လွင်ႈတၢင်းလီ ပေႃးႁဵတ်းလွင်ႈလီ ပေႃးပဵၼ်လွင်ႈလီ ႁဝ်းၵေႃႈလႆႈၵျေႃႇၸႂ်သိူဝ်းၸႂ်ၶႃႈ။ သင်ဝႃႈႁဝ်းႁဵတ်းၵႂႃႇ ႁဝ်းၵႂႃႇၺႃးမဵဝ်းဢၼ်ဢမ်ႇမိူၼ်ၸႂ် ဢမ်ႇလႆႈၼင်ႇၸႂ်ၵေႃႈ ဢဝ်မႃးၵဵပ်းဝႆႉပဵၼ်တွၼ်ႈသွၼ်ႁဝ်း ၵဵပ်းဝႆႉပဵၼ်တွၼ်ႈသွၼ်ႁဝ်း ႁႂ်ႈပဵၼ်တွၼ်ႈသွၼ်ႁဝ်းတင်းသွင်မဵဝ်း။ မိူဝ်ႈႁဝ်းလႆႈမီးၶူဝ်းသွင်ႇလီ ႁဝ်းၵေႃႈႁဵတ်းၵၢၼ်လီ ႁဝ်းၵေႃႈလၢတ်ႈလွင်ႈလီ ဝူၼ်ႉလွင်ႈလီ ႁဵတ်းလွင်ႈလီ ႁဝ်းႁဵတ်းလီယူႇ သင်ဝႃႈႁဝ်းသမ်ႉၵႂႃႇၺႃးမဵဝ်းဢမ်ႇလီၼႆၸိုင် ႁဝ်းတေလႆႈၵဵပ်းဢဝ်တင်းသွင်လွင်ႈမႃး တွင်းဝႆႉၼႂ်းၸႂ်ႁဝ်း။ ဢၼ်လီသိုပ်ႇႁဵတ်းထႅင်ႈ ဢၼ်လီသိုပ်ႇႁဵတ်းၵႂႃႇ ဢၼ်ဢမ်ႇလီၼႆၵေႃႈ ဢဝ်ပဵၼ်တွၼ်ႈသွၼ်ႁဝ်းၼႃႇ ဢဝ်ပဵၼ်တွၼ်ႈသွၼ်ႁဝ်းဝႆႉၼႃႇ။ ပေႃးမဵဝ်းဢမ်ႇလီၼၼ်ႉ သုတ်းတီႈဝႃႈမၼ်းဢမ်ႇလီၼႃႇ ႁဝ်းၵေႃႈယႃႇပေႁဵတ်းၵေႃႉမၼ်းထႅင်ႈ ႁႂ်ႈမၼ်းဢမ်ႇလီၼႃႇ။ ႁဝ်းဢဝ်ပဵၼ်တွၼ်ႈသွၼ်ႁဝ်း ၵႂႃႇဝၼ်းတႃႇမိူဝ်းၼႃႈ။ ၵူၺ်းၵႃႈ သင်ဝႃႈပဵၼ်လွင်ႈလီၼႆၵေႃႈ သိုပ်ႇႁဵတ်းၵႂႃႇ မၼ်းတေလႆႈၽွၼ်းလီ တီႈဢၼ်ႁဝ်းႁဵတ်းသၢင်ႈၵၢၼ်ငၢၼ်း ဢၼ်ႁဝ်းယိူင်းဢၢၼ်းဝႆႉ တၢင်းမုင်ႈမွင်းႁဝ်း တၢင်းယိူင်းဢၢၼ်းႁဝ်း ယႃႇပေလူင်လိုမ်းလႃးလႃး။ ႁဝ်းႁဵတ်းသင်ၵေႃႈ ႁဝ်းလူဝ်ႇၸႂ်မၼ်ႈမၼ်ႈ ၸႂ်ၼိမ်ၼိမ် ၸႂ်ယဵၼ်ၸႂ်ယၢဝ်း ႁဵတ်းတႄႉတႄႉ။ ပေႃးႁဝ်းႁဵတ်းတိၵ်းတိၵ်း ႁဝ်းၵေႃႈတိုၼ်းတေဢွင်ႇ တိုၼ်းတေမၢၼ်။ ၼႃႈၵၢၼ်ဢၼ်ႁဝ်းၶႂ်ႈလႆႈ ႁဝ်းၶႂ်ႈႁဵတ်းၼၼ်ႉ တိုၼ်းဢွင်ႇဢမ်ႇႁၢင်ႉ။ တၢင်းယိူင်းဢၢၼ်းႁဝ်းမီးတီႈလႂ် တၢင်းမုင်ႈမွင်းႁဝ်းမီးလွင်ႈလင် လွင်ႈလႂ် လွင်ႈသင် ႁဝ်းၵေႃႈႁဵတ်းၸွမ်းတၢင်းလူဝ်ႇႁဝ်း တၢင်းယိူင်းဢၢၼ်းႁဝ်း ႁဵတ်းၸွမ်းတၢင်းမုင်ႈမွင်းႁဝ်း ႁဝ်းတိုၼ်းလႆႈဢမ်ႇႁၢင်ႉၶႃႈ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉၶဝ် ၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၵူႈၵူၼ်းၶႃႈ။ ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈယူႇလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ၶႃႈ သြႃႇမိူင်းလီ ၵဵင်းမႆႇၶႃႈ။ မႂ်ႇသုင်ၶႃႈ။